မႂ်ႇသုင် ယွၼ်းၼပ်ႉယမ်ထိုင် ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးႁူဝ်ၶေႃႈၶၢဝ်ႇ ၵူၼ်းသိုၵ်း SSPP ပႃးၵွင်ႈလၵ်ႉပၢႆႈလႄႈ တဵၵ်းၸႂ်ႉႁႂ်ႈၵူၼ်းမိူင်းသႂ်ႇတႅၼ်းၵႃႈၵွင်ႈ။ ၵူၼ်းသိုၵ်းၶူဝ်းၶဵဝ် SSPP ဝၢၼ်ႈႁႆး ပႃးတင်းၵွင်ႈၵၢင်ႇသေ လၵ်ႉပၢႆႈဢွၵ်ႇတပ်ႉၼႆလႄႈ ၽၢႆႇတပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး SSPP ၶိုၼ်းတဵၵ်းၸႂ်ႉႁႂ်ႈၵူၼ်းမိူင်း ၸွမ်းႁႃပၼ်ၵူၼ်းၶဝ်ၶိုၼ်းသေဢမ်ႇၵႃး တဵၵ်းၸႂ်ႉသႂ်ႇတႅၼ်းၶိုၼ်း ပႃးၵႃႈၵွင်ႈ ၼပ်ႉႁူဝ်ပၢၵ်ႇသႅၼ် ဝႃႈၼႆၶႃႈယဝ်ႉ။ မိူဝ်ႈပူၼ်ႉမႃး ဝၼ်းထီႉ 6၊ 7 လိူၼ် 2023 လိူၼ် 8 လွင်ႈ 4 ၶမ်ႈ ပီတႆး 2117 ၼီႈၼၼ်ႉ မီးၵူၼ်းသိုၵ်းၶူဝ်းၶဵဝ် SSPP ဝၢၼ်ႈႁႆး ပွတ်းတၢင်းၼႂ်းဢိူင်ႇဝၢၼ်ႈၸိင်း တူင်ႇဝဵင်းၼမ်ႉလၼ်ႈ ၸႄႈဝဵင်းသီႇပေႃႉၼၼ်ႉ လႆႈလၵ်ႉပၢႆႈဢွၵ်ႇတပ်ႉၵႂႃႇသွင်ၵေႃႉ ပႃးတင်းၵွင်ႈသွင်လဝ်း ဝႃႈၼႆၶႃႈယဝ်ႉ။ ၵမ်းၼၼ်ႉ ၽၢႆႇတၢင်း SSPP ၶူဝ်းၶဵဝ်ဝၢၼ်ႈႁႆး သမ်ႉၶိုၼ်းတဵၵ်းၸႂ်ႉႁႂ်ႈပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ ၸိူဝ်းၼၼ်ႉ ၸွမ်းသွၵ်ႈႁႃပၼ် ၵူၼ်းၶဝ်ဢၼ်လၵ်ႉပၢႆႈၵႂႃႇၼၼ်ႉ ဝႃႈၼႆၶႃႈယဝ်ႉ။ လိူဝ်သေၼၼ်ႉဢမ်ႇၵႃး သမ်ႉၶိုၼ်းတဵၵ်းၸႂ်ႉႁႂ်ႈသႂ်ႇတႅၼ်းပၼ်ၶိုၼ်းငိုၼ်း ၵႃႈၵွင်ႈသွင်လဝ်း ဢၼ်ၵူၼ်းသိုၵ်းၶဝ်လၵ်ႉပၢႆႈသေ ဢဝ်ၵႂႃႇပႃး ဝႃႈၼၼ်ၶႃႈယဝ်ႉ။ တူၵ်းငိုၼ်းမၢၼ်ႈယူႇ 219 သႅၼ်ပျႃး ဝႃႈၼႆၶႃႈယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၵေႃႉၼိုင်ႈ လၢတ်ႈတီႈ တႆးလွတ်ႈလႅဝ်းႁဝ်းၶႃႈဝႃႈ ၸႂ်ႈယဝ်ႉၶႃႈ ၵူၼ်းသိုၵ်းၶဝ်လၵ်ႉပၢႆႈ မိူဝ်ႈဝၼ်းထီႉ 6၊ 7 လိူၼ် ပီ 2023 ပူၼ်ႉမႃးၼၼ်ႉ ဝႃႈၼႆၶႃႈဢေႃႈ။ ၵမ်းၼၼ်ႉ ၶိုၼ်းၸွမ်းႁႃ လၢႆလၢႆဝၼ်းဝႆႉလႄႈ သမ်ႉၶိုၼ်းတီႉၺွပ်းလႆႈၶိုၼ်းယဝ်ႉၶႃႈ။ ၵူၺ်းၵႃႈ ၶဝ်တီႉၺွပ်းလႆႈ ၵူၼ်းသိုၵ်းၶဝ်သွင်ၵေႃႉ ဢၼ်ပႃးတင်းၵွင်ႈသွင်လဝ်းသေ လၵ်ႉပၢႆႈၼၼ်ႉယဝ်ႉသေ တႃႉၶဝ်ၵေႃႈ ယင်းတိုၵ်ႉတဵၵ်းၸႂ်ႉႁႂ်ႈႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း သႂ်ႇတႅၼ်းပၼ်ၵႃႈၵွင်ႈ ဢၼ်ၵူၼ်းသိုၵ်းၶဝ်လၵ်ႉပၢႆႈဢဝ်ၵႂႃႇပႃး ဝႃႈၼႆၶႃႈယဝ်ႉ။ ဢေႃႈၶႃႈ ၵူၼ်းဝၢၼ်ႈသိုပ်ႇလၢတ်ႈထႅင်ႈဝႃႈ ၼႂ်း 219 သႅၼ်ၼႆႉ မၢင်ႁိူၼ်းၺႃး 240,000၊ မၢင်ႁိူၼ်းၵေႃႈလႆႈပၼ် 140,000၊ မၢင်ႁိူၼ်းၵေႃႈ 100,000၊ မၢင်ႁိူၼ်းၵေႃႈ 80,000။ ႁိူၼ်းၼိုင်ႈလႄႈႁိူၼ်းၼိုင်ႈ ဢမ်ႇတူၵ်းမိူၼ်ၵၼ် တင်းဢိူင်ႇဝၢၼ်ႈၸိင်းယဝ်ႉ။ မၼ်းပဵၼ်တၢင်းယၢပ်ႇၸႂ်ၵူၼ်းဝၢၼ်ႈဝႆႉၶႃႈဢေႃႈ ဝႃႈၼင်ႇၼႆၶႃႈယဝ်ႉ။ ၶၢဝ်းၽွင်းယၢမ်းတေႃႈလဵဝ်ၼႆႉ သမ်ႉပဵၼ်ၶၢဝ်းၽုၵ်ႇသွမ်ႈသူၼ်ႁႆႈၼႃး။ ၵမ်းၼႆႉ သိုၵ်းၶူဝ်းၶဵဝ်ဝၢၼ်ႈႁႆး SSPP သမ်ႉမႃးႁဵတ်းၸိူင်ႉၼႆထႅင်ႈလႄႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း မီးလွင်ႈယၢပ်ႇၽိုတ်ႇ ၵိၼ်းၶၢၼ်ၸႂ်တႄႉတႄႉ ဝႃႈၼင်ႇၼႆၶႃႈယဝ်ႉ။ ယွၼ်ႉပိူဝ်ႈဝႃႈ ၽုၵ်ႇၵေႃႈလူဝ်ႇၽုၵ်ႇ သွမ်ႈၵေႃႈလူဝ်ႇသွမ်ႈ ပဵၼ်ၶၢဝ်းလူဝ်ႇလူင်းတိုၼ်း တႃႇၽုၵ်ႇသွမ်ႈၵေႃႈပႃး သိုပ်ႇလၢတ်ႈၵႂႃႇ ဝႃႈၼင်ႇၼႆၶႃႈယဝ်ႉ။ ၸုမ်းသိုၵ်းၶူဝ်းၶဵဝ် SSPP ၼၼ်ႉ ႁွတ်ႈၽႅဝ်တီႈလႂ်ၵေႃႈ မီးလွင်ႈတဵၵ်းၵဵပ်းၶွၼ်ႇၵဵပ်းငိုၼ်း ႁူမ်ႈပႃး လမ်းတီႉၺွပ်းၵူၼ်း တႃႇဢဝ်ၵႂႃႇႁဵတ်းသိုၵ်းမႂ်ႇ ၸိူဝ်းၼင်ႇၼႆ ႁၢဝ်ႈႁႅင်း ဝႃႈၼႆၶႃႈယဝ်ႉ။ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်း တင်းၼမ်တင်းလၢႆ ၵႂႃႇမိူင်းထႆးမိူင်းၶႄႇ ဝႃႈၼင်ႇၼႆၶႃႈယဝ်ႉ။ ဢေႃႈၶႃႈ ယိၼ်းၸူမ်း ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။